ဢေႃႈၶႃႈ မႂ်ႇသုင်ပီႈၼွင်ႉတင်းသဵင်ႈၼႆႉၶႃႈၼေႃႈ။ ၸိူဝ်းၶဝ်ႈမႃးတူၺ်းၼႂ်း ၶျႅၼ်ႇၼႄႇ ယူႇထုပ်ႉ ၶွင်ၶႃႈႁဝ်းၼႆႉၶႃႈၼေႃႈ SAISKL ဝီႇတီႇဢူဝ်ႇ မိူၼ်ၵဝ်ႇၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ၶႃႈတေမီး တူဝ်ထုပ်ႉတၢင်းႁၼ်ၼႆႉၶႃႈၼေႃႈ မႃးၸၢမ်းတူၺ်းၼႄပီႈၼွင်ႉၶဝ်ထႅင်ႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈပဵၼ် ဢၢႆႇၾူၼ်း 8 ပလၢတ်ႉ ၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၼႂ်းၶွမ်းမႅၼ်ႉဝီႇတီႇဢူဝ်ႇၶွင်ၶႃႈၼႆႉၼႆႉၶႃႈၼေႃႈ မီးၼွင်ႉၵေႃႉၼိုင်ႈမႃးၶွမ်းမႅၼ်ႉဝႃႈ ၶႂ်ႈႁႂ်ႈဢဝ် ဢၢႆႇၾူၼ်း 7 ပလၢတ်ႉ 8 ပလၢတ်ႉ ၼႆႉၶႃႈၼေႃႈ မႃးရီႇဝိဝ်း မႃးလူင်းလိၵ်ႈတႆးၼႄပီႈၼွင်ႉၶဝ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် ဢၢႆႇၾူၼ်း 8 ပလၢတ်ႉ ၼႆႉၶႃႈၼေႃႈ။ ၶႃႈၵေႃႈတေဢဝ်မႃးၸၢမ်းတူၺ်းပၼ်ၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၵဵဝ်ႇၵပ်း ဢၢႆႇၾူၼ်း ၼႆႉ ၶႃႈၵေႃႈဢမ်ႇလႆႈဢဝ်လူင်းမႃးၼၢၼ်းယဝ်ႉၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ မိူဝ်ႈပူၼ်ႉမႃး 2 ပီၸိူဝ်းၼႆႉၶႃႈၼေႃႈ ၶႃႈတေဢဝ်ၶိုၼ်ႈလၢႆးႁဵတ်း Apple ID Apple ID ၼႆႉၶႃႈၼေႃႈ။ ယဝ်ႉၵေႃႈတေမီး လၢႆးလူင်းလိၵ်ႈတႆးၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ လၢႆးလူင်းမၼ်းမိူၼ်မိူၼ်ၵၼ်ၵူၺ်းလႄႈ ယွၼ်ႉပိူဝ်ႈၼၼ်လႄႈ ၶႃႈၵေႃႈဢမ်ႇဢဝ်လူင်းသမ်ႉၼႆႉၶႃႈၼေႃႈ ဢမ်ႇဢဝ်လူင်းထႅင်ႈၼႆႉၶႃႈၼေႃႈ။ ၵူၺ်းၵႃႈ မိူဝ်ႈၼႆႉၵေႃႈ တေမီးၼွင်ႉၵေႃႉၼိုင်ႈ ယွၼ်းမႃးဝႃႈ ဢၢႆႇၾူၼ်း 8 ပလၢတ်ႉ ၼႆႉၶႃႈၼေႃႈ။ ၶႃႈၵေႃႈမီးၶိူင်ႈမၼ်းယူႇလႄႈ တေၸၢမ်းတူၺ်းၼႄပီႈၼွင်ႉၶဝ်ၼႆႉၶႃႈၼေႃႈ ဝႃႈသႂ်ႇလိၵ်ႈတႆးၸိူင်ႉႁိုဝ်ၼႆႉၶႃႈၼေႃႈ။ ဢေႃႈၶႃႈ တင်း ၸေႃႇၵျီႇ တင်း ယူႇၼီႇၶူတ်ႉ ၼႆႉၶႃႈၼေႃႈ ႁႂ်ႈမၼ်းဢၢၼ်ႇလႆႈၸွမ်းၵၼ် တေႁဵတ်းၸိူင်ႉႁိုဝ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ဢွၼ်တၢင်းသုတ်း ႁဝ်းၶႃႈၵေႃႈတေလႆႈသႂ်ႇ Apple ID ၼႆႉၶႃႈၼေႃႈ။ ယဝ်ႉၵေႃႈ တႃႇတေၸႂ်ႉ App Store ဢၼ်ၼႆႉၼႆႉၶႃႈၼေႃႈ။ ပေႃးႁဝ်းၶႃႈဢမ်ႇမီး Apple ID ဢမ်ႇမီး ဢၶွင်ႉၶွင်ႁဝ်းၼႆႉ ႁဝ်းၶႃႈၵေႃႈတေၵႂႃႇလူတ်ႇသင်ဢမ်ႇလႆႈၼႆႉၶႃႈၼေႃႈ။ ဢွၼ်တၢင်းသုတ်း ၶႃႈမႃးၸၢမ်းတူၺ်းၼႆႉၶႃႈၼေႃႈ။ ဢၼ်ၼႆႉၶႃႈ ၶႃႈၵေႃႈလႆႈၶဝ်ႈၵႂႃႇတီႈၼႂ်း ၶျႅၼ်ႇၼႄႇ ယူႇထုပ်ႉ ၶွင်ၶႃႈၼႆႉၶႃႈၼေႃႈ။ တီႈၶႃႈဢဝ်လိၵ်ႈတႆးတႅမ်ႈဝႆႉမူတ်းမူတ်းၸိူဝ်းၼၼ်ႉၼႆႉၶႃႈၼေႃႈ။ ဢၢၼ်ႇဢမ်ႇလႆႈသေတူဝ်ၼႆႉၶႃႈၼေႃႈ ပဵၼ်သီၸဵင်ႇမူတ်းၼႆႉၶႃႈၼေႃႈ။ ၼင်ႇႁိုဝ်မၼ်းပေႃးတေဢၢၼ်ႇလႆႈၼၼ်ႉ တေႁဵတ်းၸိူင်ႉႁိုဝ်ၶႃႈလႃႇၼႆ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈတေမႃးႁဵတ်းၼႄပီႈၼွင်ႉၶဝ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉၶဝ်တေလႆႈၶဝ်ႈၵႂႃႇတီႈၼႂ်း App Store ၼႆႉၼႆႉၶႃႈၼေႃႈ။ App Store ၶဝ်ႈၵႂႃႇတီႈၼႆႈၼႆႉၶႃႈၼေႃႈ။ ယဝ်ႉၵေႃႈ တႅမ်ႈႁႃတီႈဝႃႈ Myanmar Font ၼႆႉၶႃႈၼေႃႈ။ MYANMAR ၼႆႉၶႃႈၼေႃႈ။ Myanmar Font ၼႆႉၶႃႈၼေႃႈ။ မၼ်းၵေႃႈတေၶိုၼ်ႈမႃးမီးယူႇသွင်တူဝ်ၼႆႉၼႆႉၶႃႈၼေႃႈ။ သၢမ်တူဝ် မီးလၢႆတူဝ်ၼႆႉၶႃႈၼေႃႈ။ ၵူၺ်းၵႃႈ ႁဝ်းၶႃႈဢဝ်သွင်တူဝ်ၼႆႉၼႆႉၶႃႈၼေႃႈ။ ဢဝ်တီႈမၼ်းမီး ၶႅပ်းႁၢင်ႈ ၵႃႉၵီႉၵႃႉၶူၺ်းၼႆႉၶႃႈၼေႃႈ။ ပေႃးပဵၼ်လိၵ်ႈမၢၼ်ႈၼႆႉၶႃႈၼေႃႈ။ ယဝ်ႉၵေႃႈ တီႈၼႆႈတေမီး TT Keyboard ၼႆႉၶႃႈၼေႃႈ။ ဢၼ်ၼႆႉၶႃႈ ၸၼ်ဢဝ်သွင်ဢၼ်ၼႆႉၼႆႉၶႃႈၼေႃႈ။ ဢမ်ႇၼၼ်ၵေႃႈ ၸၼ်ဢဝ်ဢၼ်ၼႆႉၼႆႉၶႃႈ ၸၼ်ဢဝ်တင်းသွင်ဢၼ်ၼႆႉၶႃႈၼေႃႈ။ တီႈၼႆႈၵေႃႈ မၼ်းတေယူႇတီႈ Wi-Fi ၶွင် ဢိၼ်ႇထႃႇၼႅတ်ႉ ၶွင်ပီႈၼွင်ႉၶဝ်ၼႆႉၶႃႈၼေႃႈ။ သင်ၸိူဝ်ႉ Wi-Fi မၼ်းဝႆးၼႆၵေႃႈ မၼ်းၵေႃႈတေၸိူဝ်းယဝ်ႉၼႆႉၶႃႈၼေႃႈ။ ပေႃးထိုင်ၼႆၵေႃႈ တေလႆႈပႂ်ႉၶၢဝ်းယၢမ်းဢိတ်းၼိုင်ႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ယဝ်ႉဢၼ်ၼိုင်ႈၼႆႉၶႃႈၼေႃႈ။ ပႂ်ႉထႅင်ႈဢၼ်ၼိုင်ႈၼႆႉၶႃႈၼေႃႈ။ ၼႆႉ မၼ်းတေပႂ်ႉႁႂ်ႈပေႃးတဵမ်ၼႆႉၶႃႈၼေႃႈ။ ပေႃးယဝ်ႉ မၼ်းတေၽွမ်ႉဝႃႈပိုတ်ႇၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶဝ်ႈၶႃႈမႃးတူၺ်းတီႈၼႃႈၾူၼ်းၶႃႈၼၼ်ႉၼႆႉၶႃႈၼေႃႈ။ တေမီးဢႅပ်ႉ တူဝ်မႃးထႅင်ႈ ထႅမ်မႃးထႅင်ႈသွင်ဢၼ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈတေလႆႈၶဝ်ႈၵႂႃႇတီႈ ဢၼ်ၼၼ်ႉတၢင်းၼႆႉၶႃႈၼေႃႈ။ ၵႂႃႇတင်ႈၾွၼ်ႉၵွၼ်ႇၼႆႉၶႃႈ။ ၶီးပွတ်ႉၼႆႉ ၵမ်းႁွင်ႉၶႃႈ ၵမ်းႁွင်ႉၵႂႃႇတင်ႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶဝ်ႈမႃးတီႈၼႆႈၼႆႉၼႆႉၶႃႈ ၶႃႈၵေႃႈတဵၵ်းဢၼုယၢတ်ႈၼႆႉၶႃႈၼေႃႈ။ တီႈၼႆႈၼႆႉ ယူႇတီႈပီႈၼွင်ႉၶဝ်ဝႃႈ တေလူင်းၸေႃႇၵျီႇတႆးႁႃႉ ဢမ်ႇၼၼ်ၵေႃႈ တေလူင်းယူႇၼီႇၶူတ်ႉတႆးၼႆႉၶႃႈၼေႃႈ။ တီႈၼႆႈၼႆႉ ပီႈၼွင်ႉၶဝ်ၵေႃႈလိူၵ်ႈဢဝ်ၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် ၸႂ်ႉၸေႃႇၵျီႇတႆးလူင်းၵွၼ်ႇၼႆၵေႃႈ မၼ်းတေလႆႈၸေႃႇၵျီႇတႆးလူင်းၵွၼ်ႇၼႆႉၶႃႈၼေႃႈ။ ပေႃးဝႃႈပီႈၼွင်ႉၶဝ်ၶႂ်ႈၶိုၼ်းယူႇၼီႇၶူတ်ႉၼႆ ပီႈၼွင်ႉၶဝ်တေလႆႈၵႂႃႇလူပ်း ၵႂႃႇဢဝ်ဢွၵ်ႇ ၸေႃႇၵျီႇတႆးၵွၼ်ႇ ယဝ်ႉၵေႃႈတေမႃးသႂ်ႇယူႇၼီႇၶူတ်ႉၼႆႉၶႃႈ။ ယဝ်ႉၵေႃႈပိုတ်ႇ ပိၵ်ႉပိုတ်ႇၶိူင်ႈထႅင်ႈၵမ်းၼႆႉၶႃႈၼေႃႈ။ မၼ်းၸင်ႇတေလႅၵ်ႈလၢႆႈၾွၼ်ႉမၼ်းပၼ်ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈတေၶဝ်ႈၵႂႃႇတီႈႁူမ်းတီႈၼႆႈၼႆႉၶႃႈၼေႃႈ။ ယဝ်ႉၵေႃႈ တူၺ်း တီႈၼႆႈ ဢမ်ႇမီးသင်ၼႆႉၶႃႈၼေႃႈ။ မၼ်းတေပႅၵ်ႇပိူင်ႈဝႆႉၸိူင်ႉႁိုဝ်ၼႆႉၶႃႈၼေႃႈ။ မႃးတီႈတၢင်းၾိတ်ႉတၢင်းၼႆႉၼႆႉၶႃႈၼေႃႈ။ မၼ်းတေမီးဝႃႈတီႈၾိတ်ႉၼႆႉ တၢင်းၼႆႉၼႆႉၶႃႈၼေႃႈ။ ယဝ်ႉၵေႃႈ လူင်းၵႂႃႇတၢင်းတႂ်ႈၼႆႉ တေမီးဝႃႈ ယူႇၼီႇၶူတ်ႉသျၢၼ်းၼႆႉၶႃႈၼေႃႈ။ ၸေႃႇၵျီႇၼႆႉၶႃႈၼေႃႈ။ ယဝ်ႉၵေႃႈ မွၼ်းတီႈၼႆႈၼႆႉၶႃႈၼေႃႈ။ ၶႃႈၵေႃႈတေတဵၵ်းၵႂႃႇတီႈ ယူႇၼီႇၶူတ်ႉတီႈၼႆႈၶႃႈၼေႃႈ။ ပေႃးဝႃႈၵဵဝ်ႇၵပ်းယူႇၼီႇၶူတ်ႉၼႆႉ မၼ်းတေပဵၼ်ၾွၼ်ႉယူႇၼီႇၶူတ်ႉတင်းမူတ်းၼႆႉၶႃႈၼေႃႈ။ ပေႃးဝႃႈၸေႃႇၵျီႇၼႆႉၵေႃႈ တေပဵၼ်ၸေႃႇၵျီႇတင်းမူတ်းၼႆႉၶႃႈၼေႃႈ။ မိူၼ်ၸိူင်ႉတီႈၼႆႈၼႆႉ ၶႃႈတေၶိုၼ်းၶဝ်ႈၵႂႃႇတဵၵ်းတီႈၸေႃႇၵျီႇၸၢမ်းတူၺ်းၼႆႉၶႃႈၼေႃႈ။ ပေႃးဝႃႈၸေႃႇၵျီႇတီႈၼႆႈၵေႃႈ တေပဵၼ်ၸေႃႇၵျီႇမူတ်းမူတ်းၼႆႉၶႃႈၼေႃႈ။ ၵူၺ်းၵႃႈၸေႃႇၵျီႇတႆးႁဝ်း ၸွင်ႇမီးႁႃႉၼႆ ၸၢမ်းတူၺ်းၼႆႉၶႃႈၼေႃႈ။ ၸေႃႇၵျီႇပူဝ်ႇ ၸေႃႇၵျီႇ ၸေႃႇၵျီႇၵဝ်ႈ ၸေႃႇၵျီႇတႆး ၸေႃႇၵျီႇဝၼ်း ၸေႃႇၵျီႇတႆး မၼ်းပႆႇႁၼ်ပႃးၼႆႉၶႃႈၼေႃႈ။ တီႈၼႆႈၼႆႉ မီးၸေႃႇၵျီႇၼမ်ၼႃႇၼႃႇၶႃႈၼေႃႈ။ ၵူၺ်းၵႃႈ ၸေႃႇၵျီႇတႆး ဢမ်ႇႁၼ်လႄႈ ဢမ်ႇႁၼ်ပႃးမႃးၼႆႉၶႃႈၼေႃႈ။ ၶိုၼ်းႁွၼ်လင်ၵႂႃႇၵွၼ်ႇၼႆႉၶႃႈၼေႃႈ။ ၵႂႃႇတူၺ်းတီႈၼႆႈၶႃႈ မီးတီႈၼႆႈၶႃႈ ၸေႃႇၵျီႇတႆးၼႆႉၶႃႈၼေႃႈ။ သင်ၸိူဝ်ႉပီႈၼွင်ႉၶဝ် ၶႂ်ႈလႆႈၸေႃႇၵျီႇတႆးၵေႃႈ တဵၵ်းၸေႃႇၵျီႇတႆးၶႃႈၼႃႇ။ ၵူၺ်းၵႃႈ ပေႃးလၢႆႈၵႂႃႇလၢႆႈမႃးၼႆႉ မၼ်းတေတွင်ႈမႄး ရီႇပုတ်ႉၼႆႉၶႃႈၼေႃႈ ၶိူင်ႈမၼ်းယူႇၼႆႉၶႃႈၼေႃႈ။ ဢၼ်ၼႆႉၶႃႈ တီႈၼႆႈၶႃႈ ၸေႃႇၵျီႇတႆး မူဝ်ႇပၢႆႇ ၶွၼ်ႇၾိၵ်ႉၼႆႉၶႃႈၼေႃႈ။ သင်ၸိူဝ်ႉၽႂ်ၶႂ်ႈလႆႈၸေႃႇၵျီႇၼႆႉၵေႃႈ တဵၵ်းဢၼ်ၼႆႉၼႆႉၶႃႈၼေႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ၶႃႈတေၵႂႃႇၸၢမ်းတူၺ်း ယူႇၼီႇၶူတ်ႉၼႆႉ ပီႈၼွင်ႉၶဝ်လႄႈ ၶႃႈတေဢမ်ႇဢဝ်ၸေႃႇၵျီႇၼႆႉၶႃႈ။ တီႈၼႆႈ ၸေႃႇၵျီႇမီးသွင်ဢၼ်ၼႆႉၶႃႈၼေႃႈ။ ၶႃႈတေၵႂႃႇဢဝ် ယူႇၼီႇၶူတ်ႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ မႃးတီႈ ယူႇၼီႇၶူတ်ႉ တီႈၼႆႈၶႃႈၼႃႇ။ ယူႇၼီႇၶူတ်ႉၼႆႉ တေမီးၾွၼ်ႉၼမ်ႉၶူင်းဢၼ်ၼိုင်ႈၼႆႉၶႃႈၼေႃႈ။ ၶႃႈႁၼ်ဝႆႉၼႆႉၶႃႈၼေႃႈ။ မီးၼႆႉၶႃႈၼႃႇ ပူၼ်ႉၵႂႃႇၶႃႈယဝ်ႉ။ ဢၼ်ၼႆႉၶႃႈၼေႃႈ တေမီးၼမ်ႉၶူင်းၵရႅၼ်ႇၼႆႉၶႃႈၼေႃႈ တီႈၼႆႈၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေတဵၵ်းၵႂႃႇတီႈၼႆႈၼႆႉၶႃႈၼေႃႈ ၼမ်ႉၶူင်းၵရႅၼ်ႇၼႆႉၶႃႈၼေႃႈ။ ယဝ်ႉၵေႃႈ တဵၵ်းတီႈ ဢိၼ်ႇသတေႃးၼႆႉၶႃႈၼေႃႈ တဵၵ်းတီႈ ဢိၼ်ႇသတေႃး တီႈၼႆႈၶႃႈၼေႃႈ။ ဢၼ်ၼႆႉၵေႃႈ တဵၵ်းတီႈၼႆႈၼႆႉၶႃႈၼေႃႈ။ ဢူဝ်ႇၶေႇ ၼႆႉၶႃႈၼေႃႈ။ ပဵၼ်ဢၼ် ၸၼ်ဢဝ်ၾွၼ်ႉၼမ်ႉၶူင်းၵရႅၼ်ႇ ဢၼ်မိူဝ်ႈၵႆႈၼၼ်ႉၼႆႉၶႃႈၼေႃႈ မႃးယဝ်ႉၼႆႉၶႃႈၼေႃႈ။ ပေႃးၸိူင်ႉၼၼ် ႁဝ်းၶႃႈတေလႆႈၵႂႃႇတင်ႈၾွၼ်ႉတီႈလႂ်ၼႆ ႁဝ်းၶႃႈၵေႃႈ ၶဝ်ႈၵႂႃႇတီႈ သႅတ်ႉတိင်ႇ တီႈၼႆႈၼႆႉၶႃႈၼေႃႈ တင်ႈၶႃႈၼႆႉၶႃႈၼေႃႈ။ ယဝ်ႉၵေႃႈ မႃးတီႈၼႆႈၶႃႈၼေႃႈ။ ပေႃးဝႃႈၶဝ်ႈမႃးၼႂ်းၵၢၼ်တင်ႈၶႃႈၼႆႉ မႃးတီႈ ၵျႅၼ်ႇၼရႄႇ ၼႆႉၶႃႈၼေႃႈ ထူဝ်းပႆၼႆႉၶႃႈၼေႃႈ တီႈၼႆႈၶႃႈၼေႃႈ တီႈၶႅပ်းႁၢင်ႈၼႆႉၶႃႈၼေႃႈ တဵၵ်းၶဝ်ႈတီႈၼႆႈၼႆႉၶႃႈၼေႃႈ။ ယဝ်ႉၵေႃႈ မႃးႁႃတီႈဝႃႈ ပရူဝ်ႇၾၢႆႇ ၼႆႉၶႃႈၼေႃႈ ပရူဝ်ႇၾၢႆႇ တီႈၼႆႈၼႆႉၶႃႈၼေႃႈ။ တီႈၼႆႈၼႆႉ ႁဝ်းၶႃႈ ပေႃးႁဝ်းၶႃႈ ဢမ်ႇပႆႇၵႂႃႇလူတ်ႇၾွၼ်ႉမႃးၼႆႉ တွၼ်ႈတႃႇၽႂ်သေၵေႃႈယဝ်ႉၼႆႉၵေႃႈ တဵၵ်း ဢၼ်ဢမ်ႇပႆႇယၢမ်ႈလႆႈၵႂႃႇလူတ်ႇၾွၼ်ႉမႃး တႃႇတေလၢႆႈၼၼ်ႉၼႆႉၶႃႈၼေႃႈ။ ပရူဝ်ႇၾၢႆႇ တီႈဝႃႈၼႂ်းထႅဝ်ၼႆႉ ဢမ်ႇမီးၼႆႉၶႃႈၼေႃႈ ဢမ်ႇပႆႇဢွၵ်ႇမႃးၼႆႉၶႃႈၼေႃႈ။ သင်ၸိူဝ်ႉပီႈၼွင်ႉၶဝ် ၵႂႃႇလူတ်ႇၾွၼ်ႉမႃးယဝ်ႉ မၼ်းတွင်ႈတေၶဝ်ႈမႃးပဵၼ်ပရူဝ်ႇၾၢႆႇၼႆႉ တေမီးၾွၼ်ႉယူႇဝႆႉတီႈၼႆႈၼႆႉၶႃႈၼေႃႈ။ ၼမ်ႉၶူင်းၵရႅၼ်ႇၼႆႉ မႃးယူႇဝႆႉၼႂ်းၼႆႉၼႆႉၶႃႈၼေႃႈ တီႈၶႃႈၸၼ်ဢွၵ်ႇမႃးၼၼ်ႉၼႆႉၶႃႈၼေႃႈ။ ၵေႃႈတဵၵ်းတီႈၼႆႈၼႆႉၶႃႈၼေႃႈ။ ယဝ်ႉၵေႃႈ ၶဝ်ႈမႃးတိတ်းတင်ႈတၢင်းၼိူဝ်ၼႆႉၼႆႉၶႃႈၼေႃႈ။ တေမီးဝႃႈတိတ်းတင်ႈၼႆႉၶႃႈၼေႃႈ။ ယဝ်ႉၵေႃႈ တဵၵ်းတီႈတၢင်းတႂ်ႈၼႆႉထႅင်ႈၵမ်းၼႆႉၶႃႈၼေႃႈ ဢိၼ်ႇသတေႃးၼႆႉၶႃႈၼေႃႈ။ ယဝ်ႉၵေႃႈ တေပႆပဵၼ် သဵတ်ႈသိၼ်ႉၼႆႉၶႃႈၼေႃႈ။ ၵေႃႈ ဢၼ်ၼႆႉၵေႃႈ ပဵၼ်ဢၼ်ယဝ်ႉတူဝ်ႈလီငၢမ်းၼႆႉၶႃႈၼေႃႈ။ သီၸဵင်ႇမိူဝ်ႈၵႆႈၼၼ်ႉ လႆႈႁၢႆၵႂႃႇမူတ်းယဝ်ႉၶႃႈဝႃႈၼေႃႈ။ ၵူၺ်းၵႃႈ လိၵ်ႈတႆးၸႂ်ႉ ယူႇၼီႇၶူတ်ႉ ၵရႅၼ်ႇ ဢၼ်ၼႆႉ ဢမ်ႇၽဵၼ်ႈၼႆၶႃႈၼေႃႈ။ ၸႂ်ႉလိၵ်ႈတႆးမၼ်း ဢမ်ႇၽဵၼ်ႈၼႆၶႃႈၼေႃႈ။ မၼ်းတေမီးတူင်ႇၶႆႇပႃၸိူင်ႉၼႆၶႃႈၼေႃႈ။ မၼ်းတေမီးတူင်ႇၶႆႇပႃၸိူင်ႉၼႆၶႃႈၼေႃႈ။ ဢၼ်ၼႆႉၸႂ်ႉဢမ်ႇလႆႈၼႆၶႃႈၼေႃႈ။ ပေႃးၸိူင်ႉၼၼ်ၼႆ ၶႃႈၵေႃႈတေဢမ်ႇဢဝ်ၾွၼ်ႉဢၼ်ၼႆႉၼႆၶႃႈၼေႃႈ။ ၶႃႈၵေႃႈတေၵႂႃႇမွတ်ႇပႅတ်ႈၼႆၶႃႈၼေႃႈ။ မႃးတီႈ သႅတ်ႉတိင်ႇ တီႈၼႆႈ ၶဝ်ႈမႃးတီႈ ၵရႅၼ်ႇ တီႈၼႆႈၼႆၶႃႈၼေႃႈ။ ပရူဝ်ႇၾၢႆႇ တီႈၼႆႈၶႃႈၼေႃႈ။ မႃးတီႈၼႆႈ ၶႃႈၵေႃႈတေဢဝ်ဢွၵ်ႇၶိုၼ်းၼႆၶႃႈၼေႃႈ။ ဢမ်ႇဢဝ်ၼႆၶႃႈၼေႃႈ။ ဢဝ်ဢွၵ်ႇၼႆၶႃႈၼေႃႈ။ တီႈၼႆႈၶႃႈ ၶႃႈဢဝ်ဢွၵ်ႇၶိုၼ်းၼႆၶႃႈၼေႃႈ။ ပေႃးဝႃႈႁႂ်ႈလီတီႈသုတ်းၼႆႉ တီႈသိုပ်ႇပိူၼ်ႈၼႆႉၵေႃႈ ၶဝ်ႈၵႂႃႇတီႈဝႅပ်ႉသၢႆႉၼႆၶႃႈၼေႃႈ။ ၸဝ်ႈတႆးၼုမ်ႇၼႆၶႃႈၼေႃႈ။ ဢေႃႈၶႃႈ ၵေႃႈၶဝ်ႈမႃးတီႈ သႃႇၾႃႇရီႇ ၼႆႉၼႆၶႃႈၼေႃႈ။ ဢၢႆႇၾူၼ်းၼႆၶႃႈၼေႃႈ။ ပေႃးဝႃႈတေၵႂႃႇတီႈ ၵူးၵိူဝ်ႇ ၼႆၶႃႈၼေႃႈ။ တေၵႂႃႇတီႈဝႅပ်ႉသၢႆႉၼႆၶႃႈၼေႃႈ။ မႃးတီႈ သႃႇၾႃႇရီႇ တီႈၼႆႈၶႃႈၼေႃႈ။ မႃးတီႈၼႆႈၼႆၶႃႈၼေႃႈ။ တဵၵ်းတီႈၼႆႈ တဵၵ်းတီႈဝႃႈ www.thainum.com ၼႆၶႃႈၼေႃႈ။ ဢဝ် တီႈၼႆႈ W ၵေႃႈႁၢႆၵႂႃႇတူဝ်ၼိုင်ႈၼႆၶႃႈၼေႃႈ။ တိတ်း ဢၼ်ၼႆႉၶႃႈ တေပဵၼ် ဝႅပ်ႉသၢႆႉ ၸဝ်ႈတႆးၼုမ်ႇႁဝ်းၶဝ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉၶဝ်ၵေႃႈ လူင်းၵႂႃႇတၢင်းတႂ်ႈၼႆႉသုတ်းသုတ်းၼႆၶႃႈၼေႃႈ။ လူင်းမႃး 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 ဢၼ်ၼႆႉတေပဵၼ် ၸေႃႇၵျီႇတႆးၼႆၶႃႈၼေႃႈ။ ၼမ်ႉတဵင်း တွၼ်ႈတႃႇ ႁူဝ်ႇဝေႇ ၼႆၶႃႈၼေႃႈ။ ဢၼ်ၼႆႉ သႅမ်ႇသုင်း ၼႆၶႃႈၼေႃႈ။ ႁဝ်းၶႃႈႁႃ တွၼ်ႈတႃႇ ဢၢႆႇၾူၼ်း ၼႆၶႃႈၼေႃႈ။ မႃးတင်ႈတႄႇ ၸေႃႇၵျီႇတႆး ဝီႇဝူဝ်ႇ ၼႆၶႃႈၼေႃႈ။ တႃႇ ဢၢႆႇၾူၼ်း ပႆႇမီးတီႈၼႆႈ ၼႆၶႃႈၼေႃႈ။ ၼမ်ႉတဵင်း 2017 ၼႆၶႃႈၼေႃႈ။ ဢၼ်ၼႆႉ တွၼ်ႈတႃႇ ဢၢႆႇၾူၼ်း ၼႆၶႃႈၼေႃႈ။ ဢၼ်ၼႆႉၵေႃႈ လိူၵ်ႈႁႃတီႈ ၼမ်ႉတဵင်း 2017 တွၼ်ႈတႃႇ ဢၢႆႇၾူၼ်း ၼႆၶႃႈၼေႃႈ။ တဵၵ်းတီႈၼႆႈၶႃႈၼေႃႈ။ ပေႃးၶႂ်ႈၸေႃႇၵျီႇတႆးၵေႃႈ ဢဝ်တီႈတႂ်ႈၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ တဵၵ်းၸၼ်ဢဝ်တီႈၼႆႈၼႆၶႃႈၼေႃႈ။ ယဝ်ႉၵေႃႈ ၸၼ်ဢဝ်တီႈၼႆႈၼႆၶႃႈၼေႃႈ။ တီႈၼႆႈၶႃႈ သင်ၸိူဝ်ႉၽႂ်ၶႂ်ႈလႆႈၸေႃႇၵျီႇတႆးၼႆၵေႃႈ ဢဝ်ထႅဝ်ၼႆႉၼႆၶႃႈၼေႃႈ။ ဢမ်ႇယၢပ်ႇသင်ၼႆၶႃႈၼေႃႈ။ ၸၢမ်းဢဝ်ၼႆႉၼႆၶႃႈ။ ဢၼ်ၼႆႉၵေႃႈ ပေႃးဝႃႈၸၼ်ဢဝ်မႃးယဝ်ႉၼႆၶႃႈ ၵေႃႈၶဝ်ႈၵႂႃႇတီႈ သႅတ်ႉတိင်ႇၼႆႉ မိူၼ်ၵဝ်ႇၼႆၶႃႈၼေႃႈ။ ယဝ်ႉၵေႃႈမႃးတီႈ ၼႆႉမၼ်းမႃးဝႆးၵႂႃႇၼႆၶႃႈ။ မႃးတီႈ သႅတ်ႉတိင်ႇၼႆႉ မၼ်းတေပဵၼ်ၸိူင်ႉၼႆၼႆၶႃႈၼေႃႈ။ ယဝ်ႉၵေႃႈမႃးတီႈ ထူဝ်းပႆ တီႈၼႆႈၶႃႈ။ တူၺ်းၸွမ်းလီလီၼႆၶႃႈၼေႃႈ။ ယဝ်ႉၵေႃႈမႃးႁႃတီႈဝႃႈ ပရူဝ်ႇၾၢႆႇၼႆၶႃႈ။ ပေႃးပဵၼ်ၽႃႇသႃႇဢင်းၵိတ်ႉၵေႃႈ ပရူဝ်ႇၾၢႆႇၼႆၶႃႈၼေႃႈ။ PROFILE ၼႆၶႃႈၼေႃႈ။ မႃးတီႈၼႆႈၶႃႈၼေႃႈ။ မၼ်းတေမီးၼမ်ႉတဵင်းတီႈၶႃႈၸၼ်ဢဝ်မႃးၼႂ်းဝႅပ်ႉသၢႆႉ ၸဝ်ႈတႆးၼုမ်ႇ တေယူႇတီႈၼႆႈၼႆၶႃႈ။ ႁဝ်းၶႃႈၵေႃႈမႃးတီႈၼႆႈၵေႃႈ တဵၵ်းတိတ်းတင်ႈတီႈၼႆႈၼႆၶႃႈၼေႃႈ။ တိတ်းတင်ႈၶႃႈ တိတ်းတင်ႈ ယဝ်ႉတူဝ်ႈလီငၢမ်းၼႆၶႃႈၼေႃႈ။ ပေႃးဝႃႈ ၸေႃႇၵျီႇတႆးၼႆၵေႃႈ ဢဝ်မႃးဢၼ်လဵဝ်ၶႃႈၼႃႇ ယႃႇပေဢဝ်လၢႆဢၼ်ၼႆၶႃႈၼေႃႈ။ ယဝ်ႉၵေႃႈ ၵႂႃႇတူၺ်းတီႈ ယူႇၼီႇၶူတ်ႉ တီႈယူႇထုပ်ႉၼႆၶႃႈၼေႃႈ ၸွင်ႇမၼ်းပႃးဢၢၼ်ႇလိၵ်ႈတႆးလႆႈၼႆၶႃႈၼေႃႈ။ တီႈၼႆႈၼႆႉ မိူဝ်ႈၵႆႈၼႆႉ တေပဵၼ် ပရူဝ်ႇၾၢႆႇၾွၼ်ႉ ၶွင်ၼမ်ႉၶူင်းၼၼ်ႉယူႇၼႆၶႃႈၼေႃႈ။ သင်ၸိူဝ်ႉဝႃႈ ၶႃႈႁဝ်းလၢႆႈၵႂႃႇပဵၼ်ၼမ်ႉတဵင်းယဝ်ႉၼႆ ႁႂ်ႈဢၢၼ်ႇဢွၵ်ႇၼႆ ပီႈၼွင်ႉၶဝ်ထုၵ်ႇလီပိၵ်ႉ တေလႆႈပိၵ်ႉသေ ပိုတ်ႇၶိူင်ႈထႅင်ႈၵမ်းၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ မၼ်းဢၢၼ်ႇဢမ်ႇလႆႈၼႆၶႃႈၼေႃႈ။ ၶႃႈၵေႃႈတေပိၵ်ႉလူင်းၵႂႃႇၼႆၶႃႈၼေႃႈ။ ယဝ်ႉၵေႃႈတေပိုတ်ႇၶိူင်ႈမႃးၼႆၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ်လူင်း ယူႇၼီႇၶူတ်ႉယဝ်ႉ ၶႂ်ႈလူင်းၸေႃႇၵျီႇတႆးၶိုၼ်းၼႆၶႃႈၼေႃႈ ပီႈၼွင်ႉၶဝ်ၵေႃႈဢဝ် ယူႇၼီႇၶူတ်ႉၼႆႉဢွၵ်ႇသေ ယဝ်ႉၵေႃႈလူင်းၸေႃႇၵျီႇတႆး ပေႃးဝႃႈမၼ်းပႆႇလႅၵ်ႈလၢႆႈၼႆၵေႃႈ ပီႈၼွင်ႉၶဝ်ၵေႃႈတဵၵ်းတီႈ ပိၵ်ႉၶိူင်ႈသေ ပိုတ်ႇၶိူင်ႈမႂ်ႇထႅင်ႈၵမ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မႃးပိုတ်ႇၶိူင်ႈမႂ်ႇထႅင်ႈၵမ်းၼိုင်ႈၼႆၶႃႈၼေႃႈ။ ပေႃးဝႃႈၶႃႈပိုတ်ႇၶိူင်ႈမႂ်ႇမႃးၼႆ ႁဝ်းၶႃႈၵႂႃႇလဵၼ်ႈတူၺ်းၼႂ်းယူႇထုပ်ႉၼၼ်ႉ ၸွင်ႇမၼ်းဢၢၼ်ႇ ၸွင်ႇမၼ်းပႃးၽဵၼ်ႈယဝ်ႉၼႆၶႃႈၼေႃႈ။ လိၵ်ႈတႆးၸွင်ႇထုၵ်ႇမႅၼ်ႈၵူႈတူဝ်ယဝ်ႉၼႆ ႁဝ်းၶႃႈၵႂႃႇၸၢမ်းတူၺ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶဝ်ႈၵႂႃႇၸၢမ်းတူၺ်းၼႆၶႃႈၼေႃႈ။ ၶဝ်ႈပိၵ်ႉသေ ပိုတ်ႇၶိူင်ႈၶိုၼ်းမႂ်ႇၼႆၶႃႈၼေႃႈ။ ၼႆၶႃႈ ၵမ်းၼႆႉမႃးၼႆႉ ထုၵ်ႇမႅၼ်ႈၵူႈတူဝ်ၼႆၶႃႈၼေႃႈ။ ဢမ်ႇမီးတူင်ႇၶႆႇပႃၼႆၶႃႈၼေႃႈ။ ပဵၼ်ဢၼ်ထုၵ်ႇမႅၼ်ႈၵူႈတူဝ်ယဝ်ႉၼႆၶႃႈၼေႃႈ။ ဢမ်ႇမီးလွင်ႈယၢပ်ႇသင်ယဝ်ႉၼႆၶႃႈၼေႃႈ။ ယဝ်ႉၵေႃႈ တူၺ်းမိူၼ်ဝႃႈ ဢၢၼ်ႇပႃးလိၵ်ႈမၢၼ်ႈလႆႈၼႆၶႃႈၼေႃႈ။ တီႈၼႆႈၶႃႈၼေႃႈ မိူၼ်ၸိူင်ႉၶဝ်တႅမ်ႈ ဢၶျေႇၶၼ်ႇ တၢင်းသႃႇၼႆၶႃႈၼေႃႈ။ တီႈၼႆႈလႆႈၸွႆႈႁႂ်ႈဢၢၼ်ႇလႆႈယူႇၼႆၶႃႈၼေႃႈ။ လိၵ်ႈမၢၼ်ႈၵေႃႈ ဢပ်ႉတဵတ်ႉလႆႈဢိတ်းဢိတ်းၼႆၶႃႈၼေႃႈ။ ၸႂ်ႉၾွၼ်ႉဢၼ်ၼႆႉၼႆၶႃႈၼေႃႈ။ ၸႂ်ႉၾွၼ်ႉတီႈၼမ်ႉတဵင်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉပဵၼ်ဢၼ်ဢၢၼ်ႇယဝ်ႉတူဝ်ႈလီငၢမ်းယဝ်ႉၼႆၶႃႈၼေႃႈ။ ၵူၺ်းၵႃႈ ပေႃးပီႈၼွင်ႉၶဝ်တေတႅမ်ႈမၼ်းပႆႇႁိုဝ်ၼႆၶႃႈၼေႃႈ ၾွၼ်ႉပႆႇမီးၼႆၶႃႈၼေႃႈ။ လိၵ်ႈတႃႇတေတႅမ်ႈမၼ်းပႆႇမီးၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ ၵႂႃႇတီႈ TT ၶီးပွတ်ႉ တီႈဢၼ်လူတ်ႇမႃးမိူဝ်ႈၸဝ်ႉၼႆၶႃႈၼေႃႈ။ တီႈၼႆႈၶႃႈ TT ၶီးပွတ်ႉၼႆၶႃႈၼေႃႈ။ လူတ်ႇမႃးယဝ်ႉၼႆၶႃႈၼေႃႈ။ ၵူၺ်းၵႃႈ ႁဝ်းၶႃႈတေလႆႈၵႂႃႇတင်ႈၼႂ်းၶိူင်ႈၼႆၶႃႈၼေႃႈ။ တီႈၼႆႈၶႃႈ မၼ်းတေမီးႁႂ်ႈႁဝ်းၶႃႈတင်ႈတီႈၼႂ်းၶိူင်ႈၼႆၶႃႈၼေႃႈ။ ၶဝ်ႈမႃးတီႈၼႆႈၵေႃႈ မီးသင်ၼႆၶႃႈၼေႃႈ။ ၵေႃႈၶဝ်ႈမႃးတီႈ သႅတ်ႉတိင်ႇၼႆၶႃႈၼေႃႈ။ လူတ်ႇဢႅပ်ႉမႃးယဝ်ႉ ၶဝ်ႈသႅတ်ႉတိင်ႇတီႈၼႆႈၼႆၶႃႈၼေႃႈ။ ယဝ်ႉၵေႃႈ ထွႆဢွၵ်ႇၵႂႃႇၵွၼ်ႇၼႆၶႃႈၼေႃႈ။ ၶဝ်ႈမႃးတီႈ သႅတ်ႉတိင်ႇၼႆၶႃႈၼေႃႈ။ မႃးတီႈ ထူဝ်ႇပႆၼႆၶႃႈၼေႃႈ၊ ၵျႅၼ်ႇၼရႄႇၼႆၶႃႈၼေႃႈ။ ယဝ်ႉၵေႃႈ ၵႂႃႇႁႃတီႈဝႃႈ ပႅၼ်ႉၽိမ်းၼႆၶႃႈၼေႃႈ၊ ၶီးပွတ်ႉၼႆၶႃႈၼေႃႈ။ ၶီးပွတ်ႉၼႆႉ ပဵၼ်ၽႃႇသႃႇဢင်းၵိတ်ႉ ၶီးပွတ်ႉၼႆၶႃႈ။ ယဝ်ႉၵေႃႈ ဢၼ်ၼႆႉၵေႃႈ တေပဵၼ်ပႅၼ်ႉၽိမ်းၼႆၶႃႈၼေႃႈ။ တဵၵ်းတီႈပႅၼ်ႉၽိမ်းၼႆၶႃႈၼေႃႈ။ ယဝ်ႉၵေႃႈ ၶဝ်ႈမႃးတီႈပႅၼ်ႉၽိမ်းၼႆႉ ၶီးပွတ်ႉၼႆၶႃႈၼေႃႈ။ တီႈၼႆႈၵေႃႈ တေပဵၼ်ၶီးပွတ်ႉၼႆၶႃႈ၊ ၶီးပွတ်ႉၼႆၶႃႈ၊ ပႅၼ်ႉၽိမ်းၼႆၶႃႈၼေႃႈ။ ယဝ်ႉၵေႃႈ တီႈၼႆႈ မၼ်းတေမီးဝႃႈ ဢႅတ်ႉၶီးပွတ်ႉၼႆၶႃႈၼေႃႈ၊ ဢႅတ်ႉၼိဝ်းၶီးပွတ်ႉၼႆၶႃႈၼေႃႈ။ ပဵၼ်ၽႃႇသႃႇဢင်းၵိတ်ႉ တီႈၼႆႈၵေႃႈ တေပဵၼ် ၽိူမ်ႉပႅၼ်ႉၽိမ်းမႂ်ႇၼႆၶႃႈၼေႃႈ။ တီႈၼႆႈ ႁဝ်းၶႃႈၵေႃႈ မႃးတီႈၼႆႈၼႆႉ ႁဝ်းၶႃႈၵေႃႈ တဵၵ်းတီႈ TT ၶီးပွတ်ႉၼႆႉၶႃႈ၊ TT ၶီးပွတ်ႉၼႆႉၶႃႈၼေႃႈ၊ တီႈဢၼ်ဢွၵ်ႇမႃးမိူဝ်ႈၵႆႈၼႆႉၶႃႈၼေႃႈ။ တဵၵ်းတီႈၼႆႈၼႆႉၶႃႈၼေႃႈ။ ယဝ်ႉၵေႃႈ မႃးပိုတ်ႇပၼ်မူတ်းမူတ်းၼႆႉၶႃႈၼေႃႈ။ ပိုတ်ႇၸေႃႇၵျီႇတႆးၵေႃႈ ပိုတ်ႇလႆႈၼႆႉၶႃႈၼေႃႈ။ ယဝ်ႉၵေႃႈ ဢႃႇဝႃႇသျၢၼ်းၼႆႉၶႃႈၼေႃႈ၊ ဢႃႇဝႃႇသျၢၼ်း တီႈၼႆႈတေပဵၼ် ယူႇၼီႇၶူတ်ႉၼႆႉၶႃႈၼေႃႈ၊ ဢႃႇဝႃႇသျၢၼ်း ယူႇၼီႇၶူတ်ႉၼႆႉၶႃႈၼေႃႈ။ ယဝ်ႉၵေႃႈ မျၢၼ်ႇသၼ်ႇၼႆႉ တေပဵၼ်လိၵ်ႈမၢၼ်ႈၼႆႉၶႃႈၼေႃႈ။ ယဝ်ႉၵေႃႈ ၶႂ်ႈပိုတ်ႇတႆးလိုဝ်ႉၵေႃႈလႆႈၼႆႉၶႃႈၼေႃႈ၊ ၶႂ်ႈပိုတ်ႇၸေႃႇၵျီႇမၢၼ်ႈၵေႃႈလႆႈၼႆႉၶႃႈၼေႃႈ။ ၵေႃႈ ပိုတ်ႇမူတ်းၼႆႉၶႃႈၼေႃႈ။ ယဝ်ႉၵေႃႈ တဵၵ်းတီႈ သဵတ်ႇသိၼ်ႈ တၢင်းၼိူဝ်ၼႆႉၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေမႃးၼႂ်းပႅၼ်ႉၽိမ်းၼႆႉမူတ်းမူတ်းၼႆႉၶႃႈၼေႃႈ။ ပေႃးၸိူင်ႉၼၼ်ၼႆ ႁဝ်းၶႃႈၵေႃႈ ၵႂႃႇတႅမ်ႈၸၢမ်းတူၺ်းလႆႈယဝ်ႉၼႆႉၶႃႈၼေႃႈ။ မႃးတီႈၼႆႈၼႆႉၶႃႈၼေႃႈ၊ မႃးတဵၵ်းတီႈ ယူႇထုပ်ႉၼႆႉၶႃႈၼေႃႈ၊ ဢမ်ႇၼၼ် တီႈၶေႃႈၵႂၢမ်း တီႈၾဵတ်ႉပုၵ်ႉ တီႈလႂ်သေဢမ်ႇဝႃႈ ၵႂႃႇတႅမ်ႈၸၢမ်းတူၺ်းလႆႈၼႆႉၶႃႈၼေႃႈ။ ပီႈၼွင်ႉၶဝ်ၵေႃႈ ပေႃးၵႂႃႇတင်ႈၼႂ်းၶီးပွတ်ႉမႃးယဝ်ႉ ၼႂ်းတင်ႈၶႃႈယဝ်ႉ မႃးတဵၵ်းတီႈၼႆႈၸၢမ်းတူၺ်းၼႆႉၶႃႈၼေႃႈ။ တီႈၼႆႈၶႃႈ လိၵ်ႈဢင်းၵိတ်ႉၼႆႉၶႃႈ၊ လိၵ်ႈထႆး လိၵ်ႈဢင်းၵိတ်ႉ။ တဵၵ်းတီႈၼႆႈပဵၼ် ဢီႇမူဝ်ႇၵျီႇၼႆႉၶႃႈၼေႃႈ၊ ပဵၼ်ၶႅပ်းႁၢင်ႈၼႆႉၶႃႈၼေႃႈ။ ယဝ်ႉၵေႃႈ တဵၵ်းတီႈၼႆႈၶႃႈၼေႃႈ၊ တဵၵ်းတီႈ ၵေႃႉၵႆႇ ၶေႃႉၶႆႇၼႆႉၶႃႈၼေႃႈ။ ဢၼ်ၼႆႉၶႃႈ လိၵ်ႈမၢၼ်ႈၼႆႉၶႃႈၼေႃႈ။ ဢၼ်ၼႆႉတေပဵၼ် မျၢၼ်ႇသၼ်ႇၼႆႉ တေပဵၼ်လိၵ်ႈမၢၼ်ႈၶိုၼ်ႈမႃးၼႆႉၶႃႈၼေႃႈ။ ယဝ်ႉၵေႃႈ တဵၵ်းထႅင်ႈၵမ်းၼႆႉၶႃႈၼေႃႈ။ ဢၼ်ၼႆႉ ဢႃႇဝႃႇသျၢၼ်းၼႆႉၶႃႈၼေႃႈ။ ဢၼ်ၼႆႉတေပဵၼ်လိၵ်ႈတႆးၸေႃႇၵျီႇ ဢမ်ႇၸႂ်ႈၸေႃႇၵျီႇၼႆႉၶႃႈ။ ဢၼ်ၼႆႉတေပဵၼ် ဢႃႇဝႃႇသျၢၼ်း တီႈၼႆႈပဵၼ်လိၵ်ႈတႆး ယူႇၼီႇၶူတ်ႉၼႆႉၶႃႈၼေႃႈ။ ႁဝ်းၶႃႈတႅမ်ႈၸၢမ်းတူၺ်းၼႆႉၶႃႈၼေႃႈ။ ၸၢႆးၼႆႉၶႃႈ ပွတ်းၵႆႇၶိုၼ်ႈ ၸမ်ႈၼႃႈ ၸၢႆးၼႆႉၶႃႈ၊ ၸၢႆးၸိူင်းႁၢၼ် ၸၢႆးသၢႆမၢဝ်း ၸၢႆးႁၢၼ်လႅင်း ဢွၵ်ႇမႃးမူတ်းယဝ်ႉၼႆႉၶႃႈၼေႃႈ။ လႆႈဝႃႈ ဢၢၼ်ႇလိၵ်ႈတႆးလႆႈယဝ်ႉတူဝ်ႈလီငၢမ်းၼႆႉၶႃႈၼေႃႈ။ မိူၼ်ၸိူင်ႉ တီႈၼႆႈၼႆႉၵေႃႈ မႃးတီႈဝႃႈ ၶႃႈတႅမ်ႈတီႈလၢႆးလူင်းလိၵ်ႈတႆးၼႆႉၶႃႈၼေႃႈ။ ၸၢမ်းတူၺ်းၼႆႉၶႃႈ လူင်းလိၵ်ႈတႆး ဢွပ်ႉပူဝ်ႇ ၼႆႉၶႃႈၼေႃႈ။ တီႈၼႆႈၼႆႉၶႃႈ ဢၼ်ၼႆႉၵေႃႈ ၵဵဝ်ႇၵပ်း ဢၢႆႇၾူၼ်းၼႆႉၶႃႈၼေႃႈ၊ လိၵ်ႈတႆးၼႆႉၶႃႈၼေႃႈ၊ လႆႈမူတ်းၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ဢၼ်ယဝ်ႉတူဝ်ႈလီငၢမ်းၼႆၶႃႈၼေႃႈ။ လၢႆးလူင်းလိၵ်ႈတႆးၼႆၶႃႈၼေႃႈ။ လူင်း ၸေႃႇၵျီႇတႆးၵေႃႈ ႁဵတ်းၸိူင်ႉၼႆၵူၺ်းၼႆၶႃႈၼေႃႈ။ ၵူၺ်းၵႃႈ ပေႃးပီႈၼွင်ႉၶဝ် လႅၵ်ႈလၢႆႈၾွၼ်ႉမၼ်းယဝ်ႉ ပီႈၼွင်ႉၶဝ်ထုၵ်ႇလီပိၵ်ႉၶိူင်ႈသေ ပိုတ်ႇၶိူင်ႈမႂ်ႇထႅင်ႈၵမ်းၼိုင်ႈၼႆၶႃႈၼေႃႈ။ မၼ်းၸင်ႇတေဢၢၼ်ႇလႆႈၼႆၶႃႈၼေႃႈ။ မၼ်းတေတိတ်းဢၼ်ၵဝ်ႇယူႇ။ မိူၼ်ၸိူင်ႉမိူဝ်ႈလဵဝ် ၶႃႈႁဝ်းသႂ်ႇဝႆႉ ယူႇၼီႇၶူတ်ႉၼႆၶႃႈၼေႃႈ။ ၶႃႈႁဝ်းလူပ်ႉဢွၵ်ႇသေၵႂႃႇ ဢႃႇၸၢၼ်ဢဝ်လိၵ်ႈတႆး ၸေႃႇၵျီႇတႆး မႃးသႂ်ႇသေတႃႉၼႆၶႃႈၼေႃႈ။ သင်ၸိူဝ်ႉဝႃႈ ၶႃႈႁဝ်းဢမ်ႇပိၵ်ႉသေ ပိုတ်ႇၶိူင်ႈမႂ်ႇၼႆၶႃႈၼေႃႈ မၼ်းၵေႃႈတေဢမ်ႇႁဵတ်းၵၢၼ်ၼႆၶႃႈၼေႃႈ။ တေလႆႈရီႇသတၢတ်ႉၶိူင်ႈပၼ်ၵမ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၽၢၵ်ႇထိုင်ပီႈၼွင်ႉၶဝ်ၼႆၶႃႈၼေႃႈ။ မီးၵႃႈၼႆႉ မိူဝ်ႈၼႆႉၼႆၶႃႈၼေႃႈ။ ယႃႇလိုမ်းတဵၵ်းတိတ်းတၢမ်း သပ်ႉသၶရၢႆႉၼႆၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၼႆၶႃႈ တီႈၶဝ်ႈမႃးတူၺ်းတေႃႇပေႃးယဝ်ႉၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ မႂ်ႇသုင်ၶႃႈ။